KAN Radio. ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ ၼမ်ႉမႆႉယဵၼ်းပဵၼ်ၾူၼ် ၵူၼ်းလွင်းယဵၼ်းပဵၼ်ၸူၼ် ၼင်ႇၵႂၢမ်းထုင်းမီးဝႆႉလႄႈ ၽွင်းဝၢၼ်ႈမိူင်းဢမ်ႇၵတ်းယဵၼ် ပၢင်တေႃႇလွင်းမီးတဵမ်မိူင်း။ ၵွၼ်ႇဢွၵ်ႇႁိူၼ်း ယႃႇလိုမ်းၵဵပ်းၶူဝ်းၶွင်ဢၼ်မီးၵႃႈၶၼ် ဢိုတ်းလွၵ်ႉပၼ်ၽၵ်းတူႁူးလႅင်းလႄႈႁိူၼ်းႁူဝ်ႉလီလီၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉႁဝ်းၶႃႈ မိူဝ်ႈၼႆႉပဵၼ်ဝၼ်းထီႉ 21 ၶႃႈၼႃႈ လိူၼ်ထူၼ်ႈထီႉ 7 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ ၶႃႈႁဝ်းသၢႆမွၵ်ႇႁွမ် လႆႈႁၢင်ႈႁႅၼ်းမႃး ႁူဝ်ၶေႃႈ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆတႄႉၵေႃႈ တေလႆႈဝႃႈ လွၵ်းလၢႆးလူတ်းယွမ်းၵႃႈၸႂ်ႉၸၢႆႇ ပေႃးယဝ်ႉၵေႃႈ ၵၢၼ်ႁႃငိုၼ်းၶဝ်ႈၼႆၶႃႈၼႃႈ။ တေလႆႈဝႃႈ လီသူၼ်ၸႂ်တႄႉတႄႉၶႃႈၼႃႈ ၵူႈၵေႃႉ မၼ်းပဵၼ်လၢႆးႁဵတ်းသပျႃးၸိူင်ႉၼႆၶႃႈ။ ၶႃႈႁဝ်းသၢႆမွၵ်ႇႁွမ် ႁၼ်ယဝ်ႉၼႆၵေႃႈ မၼ်းၶႅမ်ႉၼႃႇ မၼ်းမီးႁၢင်ႈမွၵ်ႇ မၼ်းႁၢင်ႈလီၼႃႇ ၸိူင်ႉၼႆ။ ယဝ်ႉၵေႃႈ ပိူၼ်ႈႁၢမ်ႈႁဵတ်းၸိူင်ႉႁိုဝ် ဢၼ်ၼႆႉ လီသူၼ်ၸႂ်ထူၼ်ႈယဝ်ႉဢႃႈ။ ၵူၺ်းဢမ်ႇၵႃးၼႆ ၼႂ်းတွၼ်ႈၼႆႉ တီႈဢၼ်ႁဝ်းၶႃႈ တေမႃးဢုပ်ႇဢူဝ်းၵၼ် ၼႂ်းဝၼ်းမိူဝ်ႈၼႆႉတႄႉၵေႃႈ မၼ်းပဵၼ်လၢႆးႁဵတ်းလူၺ်ႈ ႁဝ်းပဵၼ်ၵူၼ်းဝၢၼ်ႈ ႁဝ်းၵေႃႈႁဵတ်းလႆႈၸိူင်ႉၼႆ။ ၵူၺ်းၵႃႈဝႃႈ မၼ်းတေမီးၶၵ်ႉတွၼ်ႈမၼ်းၸိူင်ႉႁိုဝ် ယဝ်ႉၵေႃႈ မၼ်းႁဵတ်းလႆႈၸိူင်ႉႁိုဝ်လႄႈ ၸိူင်ႉၼႆၼႆႉ ႁဝ်းၶႃႈတေမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈၼႆႉ ပီႈၼွင်ႉမိူင်းလႆ မႃးထိုင်ယဝ်ႉၽွင်ႈၶႃႈ။ မႃးထိုင်လၢႆၵေႃႉယဝ်ႉၶႃႈၼႆႉ။ ဢူဝ်းႁူဝ်း မႃးထိုင်ပၢၵ်ႇပၢႆ တွင်ႈတၢင်ႇမႃးလႆႈၶႃႈၼႃႈ။ ယဝ်ႉၵေႃႈ ၽႂ်လႂ်တီႈႁွတ်ႈထိုင်ယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ၶႃႈႁၼ်ထိုင်ဝႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ မၼ်းပဵၼ်တၢင်းႁူႉတီႈ လမ်ႇလွင်ႈတွၼ်ႈတႃႇတူဝ်ႁဝ်း ၼႂ်းၼႃႈႁိူၼ်းႁဝ်း ႁဵတ်းၸိူင်ႉၼႆ။ ယဝ်ႉၵေႃႈ ႁဝ်းၸၢင်ႈဢဝ်မႃးႁဵတ်းလႆႈ ၼႂ်းၼႃႈႁိူၼ်းႁဝ်းၸိူင်ႉၼႆ။ သုၼ်ႇတူဝ်ၶွင်ၶႃႈၼႆႉ ၶႃႈၵေႃႈယၢမ်ႈၵႂႃႇႁဵတ်းၼၼ်ႉၼႃႇ ႁဵတ်းသပျႃး ႁဵတ်းႁဵဝ်ႇၵေႃႈ ၸႂ်ႉႁင်းၵူၺ်းဢႃႈ မၼ်းလီသူၼ်ၸႂ်ၼႃႇၶႃႈ။ ပေႃးၼၼ် ႁဝ်းပီႈၼွင်ႉထွမ်ႇၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ၵမ်းႁဝ်းၶိုၼ်း ၸင်ႇၶိုၼ်းမႃးဢုပ်ႇဢူဝ်းၵၼ်ၶိုၼ်းဝႃႈ ႁဝ်းၸၢင်ႈၸႂ်ႉလႆႈၸိူင်ႉႁိုဝ် သင်သင်ႁဵတ်းၸိူင်ႉၼႆဢႃႈ။ ဢေႃႈၶႃႈ ဢၼ်ၼႂ်းတွၼ်ႈၼႆႉတႄႉၵေႃႈ ယူႇတီႈၽူႈသိုဝ်ႇၶၢဝ်ႇ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၼႆၶႃႈၼေႃႈ ၵေႃႈလႆႈတွင်ႈထၢမ်ဝႆႉ ၼၢင်းၼူၼ်းႁွမ် ၼႆၶႃႈၼေႃႈ ၽူႈပၼ်တၢင်းႁူႉ ၵဵဝ်ႇၵပ်းလူၺ်ႈလွင်ႈလွၵ်းလၢႆးဢၼ်ၼႆႉ ၼႆၶႃႈ။ ႁဝ်းၶႃႈပီႈၼွင်ႉ ၵႂႃႇႁပ်ႉထွမ်ႇတူၺ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်သျၢၼ်းထွၵ်ႉႁဝ်းၶႃႈ မိူဝ်ႈၼႆႉၶႃႈ ႁဝ်းၶႃႈတေမႃးႁူပ်ႉထူပ်း ၼၢင်းယိင်းၼုမ်ႇၶႃႈၼေႃႈ ဢၼ်ၸဝ်ႈၵဝ်ႇမေႃပိင်ႇၺႃႇ ၸိူဝ်းၼၼ်ႉသေ ၼင်ႇႁိုဝ်မၼ်းတေလူတ်းၵႃႈၸႂ်ႉၸၢႆႇ ၼႂ်းၼႃႈႁိူၼ်းတႃယေး ၸိူဝ်းၼႆႉၼႆသေ လူင်းပိုၼ်ႉတီႈၶႃႈ ပၼ်ပိုၼ်ႉႁူႉ ပၢႆးႁၼ်ၵူၼ်းဝၢၼ်ႈၵူၼ်းသူၼ် လၢႆးႁဵတ်းယႃႈသၢႆၵေႃႈလီ လၢႆးႁဵတ်းၵွၼ်ႈသီၵေႃႈလီ ၸိူဝ်းၼႆႉၶႃႈဢေႃႈ။ မိူဝ်ႈၼႆႉ ႁဝ်းၶႃႈတေမႃးႁူပ်ႉထူပ်း ၼၢင်းၼူၼ်းႁွမ်ၼႆၶႃႈ။ မႂ်ႇသုင်ၶႃႈ။ ၵပ်းသိုပ်ႇပၼ်ၸိုဝ်ႈႁႄ ၼႃႈၵၢၼ်ဢိတ်းၶႃႈဢေႃႈ။ ဢေႃႈၶႃႈပီႈ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၸိုဝ်ႈၶႃႈတႄႉၵေႃႈ ပဵၼ်ၼၢင်းၼူၼ်းႁွမ်ၶႃႈ။ တေႃႈလဵဝ်တႄႉၵေႃႈ ၶႃႈႁဵတ်းၵၢၼ်ဝႆႉတီႈလိၼ်မွၵ်ႇမႆႇၶႃႈၼေႃႈ၊ တီႈလၢၼ်ႉၶႃႈ လၢၼ်ႉလိၼ်မွၵ်ႇမႆႇ လၢၼ်ႉၶၢႆၸိူဝ်ႉသပျႃး ၵူႈလွင်ႈလွင်ႈ တီႈတူင်ႇဝဵင်းလႃႈသဵဝ်ႈၼႆႉၶႃႈပီႈ။ ၼႃႈၵၢၼ်တႄႉၵေႃႈ ၶႃႈၶဝ်တေမီးသွင်မဵဝ်းၶႃႈပီႈ။ ၼိုင်ႈၵေႃႈ တေပိုတ်ႇလၢၼ်ႉႁႄ ပေႃးယဝ်ႉၵေႃႈ တေၶၢႆတီႈသႅင်ႇၼၼ်ႉၶႃႈၼႃႇၼေႃႈ၊ ပိုတ်ႇတီႈလၢၼ်ႉႁႄ ပေႃးယဝ်ႉၵေႃႈ သွင်ၼႆႉၼႆ တေလူင်းပၼ်ပၢင်သွၼ် တီႈၼႂ်းဝၢၼ်ႈႁႄၼႆၶႃႈ။ တေႁဵတ်းၵၢၼ်ၼႆႉ လၵ်းလၵ်းမၼ်း ဢွၵ်ႇၵၼ်ၼႆၶႃႈ။ ပေႃးမီးပၢင်သွၼ်ၵေႃႈ ၵႂႃႇပၼ်ပၢင်သွၼ်ႁႄ ၵူၺ်းၵႃႈဝႃႈ ၵူၼ်းဢၼ်ပႂ်ႉတီႈလၢၼ်ႉတႄႉၵေႃႈ ပႂ်ႉၶၢႆယူႇၼၼ်ႉၶႃႈၼႃႇ ပီႈၼွင်ႉ။ တႄႉ ပေႃးပၢင်သွၼ်ယဝ်ႉၼႆၵေႃႈ ၶႃႈၶဝ်ၵေႃႈ ၶိုၼ်းပွၵ်ႈမႃးတီႈလႃႈသဵဝ်ႈႁေ ပေႃးယဝ်ႉၵေႃႈ ၶိုၼ်းမႃးသိုပ်ႇၶၢႆသႅင်ၶိုၼ်း။ ပေႃးပီႈၼွင်ႉဝႃႈ ၶႂ်ႈပၢင်သွၼ်ၼေႃႈၼႆ ၶိုၼ်းမီးပွၵ်ႈၵႂႃႇႁေ ၼႆၶႃႈပီႈ။ တင်းပီႈလႄႈ တင်းပီႈၶႃႈဝႃႈ။ ၶႃႈ ဢၼ်ၸိူဝ်းဝႃႈ ဢၼ်တႃႇတေႁဵတ်းသပ်ႉယႃႇဝႃႈ ဢီႈသင်ၸိူဝ်းၼႆႉၵေႃႈ ၶၢႆယဝ်ႉၵေႃႈ ပေႃးပိူၼ်ႈၶႂ်ႈလႆႈၼႆၵေႃႈ လူင်းပၼ်ပၢင်သွၼ်ပႃးၼၼ်ႉၼႃႇၼေႃႈ၊ လူင်းလၢတ်ႈၼႄပႃး ဢေႃႈ ႁႂ်ႈၼႆၼေႃႈ။ ဢေႃႈ ၸႂ်ႈၶႃႈ ပီႈၸႂ်ႈ။ ၶႃႈ ႁဵတ်းၼႆၶႃႈ ၼွင်ႉၼူၼ်းႁွမ် လၢႆးႁဵတ်းၵွၼ်ႈသီၵေႃႈလီ ၼမ်ႉယႃႇသၢႆႁူဝ်ၵေႃႈလီ ယဝ်ႉၵေႃႈ ၼမ်ႉယႃႇလၢင်ႉမေႃႈလၢင်ႉဝၢႆႇ ၸိူဝ်းၼႆႉၵေႃႈလီၶႃႈဢေႃႈ။ ၵဵဝ်ႇၵပ်းလွင်ႈၸိူဝ်းၼႆႉၼႆ ၼွင်ႉၼူၼ်းႁွမ် တႄႇႁဵတ်းမႃးမိူဝ်ႈပီလႂ်ၶႃႈ၊ ဝူၼ်ႉဝႃႈ တႄႇႁဵတ်းမႃးၸိူဝ်းၼႆႉၶႃႈဢေႃႈ၊ မွၵ်ႈမိူဝ်ႈပီလႂ်ၸိူဝ်းၼႆႉၶႃႈ။ ဢၼ်ၼႆႉၼႆႉ တႄႇမိူဝ်ႈၶႃႈတေသႃႇႁဵတ်းၼႆႉ ၶႃႈတေသႃႇႁၼ် ယၢမ်ႈႁၼ်ၶႃႈၼေႃႈ။ ၶႃႈ ယၢမ်ႈႁၼ်ဝႃႈ ၶႃႈယၢမ်ႈႁၼ်ၼႆႉ ယႃႇသၢႆႁူဝ် ဝႃႈယဝ်ႉၵေႃႈ ယႃႇလၢင်ႉဝၢၼ်ႇသၵ်းၶူဝ်းၼႆႉၶႃႈ။ ဢေႃႈ ဝႃႈၶႃႈႁၼ် ဢၵႃႇလီႇတီႈႁိူၼ်းပိူၼ်ႈႁေ ၶႃႈႁၼ်ပိူၼ်ႈၶၢႆၶႃႈ။ ဢၼ်ၼၼ်ႉ ပိူၼ်ႈတမ်းၶၢႆတီႈႁိူၼ်းၼႆႉ ၶႃႈၵေႃႈ တေသိုဝ်ႉမႃးၶႃႈပီႈ။ ဢၼ်ၼၼ်ႉ တေပဵၼ်မွၵ်ႈပီ 2014 15 ပုၼ်ႉၶႃႈပီႈ။ ဢေႃႈ ၶႃႈ ၶႃႈ။ ႁၼ်ႁေ ၵမ်းၼႆႉ သိုဝ်ႉမႃးတီႈႁိူၼ်း သိုဝ်ႉမႃးႁေ မႃးၸႂ်ႉတူၺ်းၼၼ်ႉၶႃႈၼႃႇ။ မႃးၸႂ်ႉတူၺ်းႁေ ဢဝ်ပႆမႃးၸႂ်ႉၶႅမ်ႉၶႃႈၼေႃႈ။ ၶႆႇမေႃၶႃႈ တေဢဝ်ပွၵ်ႈမႃးၼႂ်းၶႆႇမေႃၵမ်းလဵဝ်။ ဢေႃႈ ၵူၺ်းၵႃႈဝႃႈ ၶႆႇမေႃၼႆသေတႃႉၵေႃႈ ဢမ်ႇႁူႉဝႃႈ တေလႆႈၵႂႃႇႁဵၼ်းၵႃႈလႂ်ၼၼ်ႉၶႃႈၼႃႇပီႈ။ ၶႃႈ မိူဝ်ႈၼၼ်ႉ ၼိူဝ်ဢွၼ်ႊလၢႆႊ ပႆႇၵႂၢင်ႈၶႂၢင်မိူၼ်ၼႆၶႃႈၼႃႇၼေႃႈ ပီႈၼေႃႈ။ ၶႃႈ ၶႃႈ။ တၢင်းၼႂ်း 2015 ၼၼ်ႉ တႆးၵေႃႉ ၼႂ်းတႆးၵေႃႉၶႃႈၶဝ်ၼႆႉ မၼ်းၸုမ်းမေႃႁေ မၼ်းၸုမ်းမႃးသွၼ်မိူၼ်ၶႃႈၶဝ် ဢေႃႈ မွၵ်ႈၵူၼ်းသၢမ်ၵေႃႉ ၶႃႈၼႆႉ ပေႃးၸႂ်ၶိုၼ်ႈဝႆႉၶႃႈဝႃႈ တေလႆႈသွၼ်ၼၼ်ႉၼႃႇ ၶွင်မၼ်းၵဵၵ်ႈမႃး ပီသွင်ပီၶႃႈၼႃႇၼေႃႈ။ ၶႃႈ ၸႂ်ႉမႃး ပီတင်ႈတႄႇလႆႈမႃးလႆႈတိုဝ်ႉတၢင်းမၼ်းႁေၵေႃႈ တူၺ်းႁဵၼ်းဢဝ်။ မိူဝ်ႈၼၼ်ႉ လႆႈႁဵၼ်း ယႃလၢင်ႉဝၢၼ်ႇသၵ်းၶူဝ်းၶႃႈပီႈ။ ဢေႃႈ ႁဵၼ်းႁေ ယူႇထႅင်ႈ လၢင်ႉဝၢၼ်ႇသၵ်းၶူဝ်းႁေ ပေႃးယဝ်ႉၵေႃႈ ထႅင်ႈဢိတ်း တင်ႈၶိုၼ်ႈမႃးႁဵၼ်း တင်ႈၶိုၼ်ႈမႃးၽိုၵ်းယႃသၢႆႁူဝ် ပေႃးယဝ်ႉၵေႃႈ 2017 ၶႃႈၼႆႉၶႃႈ ယဝ်ႉ တင်ႈတႄႇလႆႈႁဵၼ်း ၼိုင်ႈၵွၼ်ႈသီၶႃႈၼႆႉၶႃႈပီႈ။ ဢေႃႈ 17 18။ ၶႃႈ ၶႃႈ။ ဢေႃႈ မိူဝ်ႈတႄႇၼႆႉၵေႃႈ ယႃလၢင်ႉဝၢၼ်ႇသၵ်းၶူဝ်း ပေႃးယဝ်ႉၵေႃႈ တင်ႈၶိုၼ်ႈမႃးထႅင်ႈ ယႃသၢႆႁူဝ် ယႃသၢႆႁူဝ် ပေႃးယဝ်ႉၵေႃႈ ၵမ်းၼိုင်ႈ သီၶႃႈၼႆႉၶႃႈ။ ၵွၼ်ႈသီၼေႃႈ။ ဢေႃႈ ၵွၼ်ႈသီၶႃႈ။ ဢေႃႈ ၶႃႈ ၶႃႈ။ ဢေႃႈ ၶႃႈ ၶႃႈ။ မိူဝ်ႈၼၼ်ႉၶႃႈ လူး ၸွင်ႇဝူၼ်ႉၺႃးၶႃႈၼႆဝႃႈ ဢၼ်ၵၢၼ်ဢၼ်ၵဝ်မေႃ ဢၼ်ၵဝ်တိုၵ်ႉလဵပ်ႈႁဵၼ်းယူႇၸိူဝ်းၼႆႉ ၸဵမ်လၢႆးႁဵတ်းယႃသၢႆႁူဝ်ၵေႃႈလီ လၢႆးႁဵတ်းၼမ်ႉယႃလၢင်ႉဝၢၼ်ႇၵေႃႈလီ လၢႆးႁဵတ်းၵွၼ်ႈသီၵေႃႈလီ ၸိူဝ်းၼႆႉၶႃႈ ၸွင်ႇဝူၼ်ႉၺႃးၼႆ မိူဝ်ႈၼၼ်ႉဝႃႈ ၵဝ်တေဢၢၼ်းၶၢႆလႆႈ ၵဝ်တေဢၢၼ်းႁဵတ်းႁႂ်ႈမၼ်းၶၢႆတၢင်ႇတီႈလႆႈ ၵဝ်တေဢၢၼ်းၵႂႃႇပၼ်ပၢင်သွၼ်လႆႈ ၸိူဝ်းၼႆႉ ၸွင်ႇဝူၼ်ႉၺႃးၶႃႈ။ မိူဝ်ႈၽွင်းၼၼ်ႉၶႃႈၵေႃႈၼေႃႈ ပဵၼ်ၼိုင်ႈၽွင်းၶႃႈ။ ဢေႃႈ ၸဵမ်မိူဝ်ႈတႄႇမၼ်းၼၼ်ႉၼႆႉ ဢမ်ႇမီးၶႃႈပီႈ။ ဝူၼ်ႉဝႃႈၶႂ်ႈမေႃ ၶႂ်ႈၸႂ်ႉတႃႇတေႁဵတ်းႁႅင်းလႄႈၼႆ ႁဝ်းၶႃႈပဵၼ်ၼၢင်းယိင်းၼႆႉ ၵမ်ႈၼမ်ႁဝ်းၶႃႈတေလႆႈယူႇၼႂ်းသွင်ၽႆးၶႃႈၼႃႇၼေႃႈပီႈၼေႃႈ။ ၸႂ်ႈၶႃႈ။ ပေႃးယဝ်ႉၵေႃႈ ဢၼ်သၵ်ႉ ဢၼ်လၢင်ႉႁေၼႆႉ မၼ်းလႆႈၸႂ်ႉၼမ်ႁႅင်းၼႃႇၶႃႈ။ လွင်ႈၶၼ်သႃႇၶျၢတ်ႈၶွင်ႁဝ်းတႄႉၵေႃႈ ဢၼ်ၼႆႉမၼ်းပဵၼ်တီႈဢၼ်ဝႃႈ သဵင်ႈငိုၼ်းၼမ်ၼမ် ပေႃးယဝ်ႉၵေႃႈ လႆႈၸႂ်ႉၵူႈဝၼ်းၼၼ်ႉၼႃႇ။ ၶႃႈ။ မိူဝ်ႈၼၼ်ႉတႄႉ ၶႂ်ႈမေႃ ပေႃးဝႃႈၵဝ်မေႃယဝ်ႉ တေမႃးၸႂ်ႉတႃႇၼႃႈႁိူၼ်းၵေႃႈ လႆႈသၵ်ႉသႃႇၼႆႉ တႃႇၵူၼ်းတီႈႁိူၼ်းတႄႉၼႆႉ ဝူၼ်ႉမွၵ်ႈၼၼ်ႉၼႆၶႃႈပီႈ။ ဢေႃႈ ဢၼ်ၵေႃႈ လင်လင်ၼႆႉၼႆႉ တင်ႈတႄႇမႃးႁဵၼ်းၼိုင်ႈ ယႃသၢႆႁူဝ်ၸိူဝ်းၼႆႉႁေ မႃးႁဵတ်းႁေ ပေႃးယဝ်ႉၵေႃႈ ပေႃးဝႃႈၵႂႃႇပွႆးၵႂႃႇလၢမ်းၼႆၵေႃႈ ပႃးၵႂႃႇၶၢႆႁေ ၶၢႆၸၢမ်းတူၺ်းၶႃႈၼေႃႈပီႈၼေႃႈ။ ၶႃႈ။ ၶၢႆၸၢမ်းတူၺ်းႁေၼႆၵေႃႈ ပီႈၼွင်ႉၵေႃႈ ႁၢမ်ႈၵဵၵ်ႈယူႇသင်သိင်ႇႁေၼၼ်ႉၶႃႈ။ မိူဝ်ႈတႄႇမၼ်းတႄႉၵေႃႈ ႁဵတ်းတႃႇၸႂ်ႉတီႈႁိူၼ်းၵူၺ်းၶႃႈ။ လင်လင်မႃး တင်ႈတႄႇဝႃႈ ၶၢႆၸၢမ်းတူၺ်းၵႃႈ ပေႃးဝႃႈ ပိူၼ်ႈၵေႃႈၸႂ်ႉၵၼ်ၵူႈႁိူၼ်းယူႇၶႃႈလူးၼႆ တင်ႈတႄႇမႃးၸိူင်ႉၼႆၶႃႈပီႈ။ ဢေႃႈ မိူဝ်ႈတႄႇၼႆႉၵေႃႈ ဢၼ်ၸႂ်ႉတႃႇၼႃႈႁိူၼ်းတူဝ်ၵဝ်ႇၼၼ်ႉၼႃႇၼေႃႈ။ ဢေႃႈ ၶႃႈ။ ယင်း ၶႃႈ ဢိတ်းၶႃႈ လွင်ႈၵဵဝ်ႇၵပ်းလွင်ႈဝႃႈ တေၵႃႉတေၶၢႆ ႁဵတ်းႁႂ်ႈပဵၼ်မႃး ၵၢၼ်မၢၵ်ႈမီး လွင်ႈၵၢၼ်ႁႃၵိၼ်လဵင်ႉတွင်ႉ ဢၼ်ၼႆႉတႄႉ တင်းပႆႇမီးၼႂ်းဢူၵ်းႁဵတ်းၶႃႈပီႈ။ ဢေႃႈ ၵေႃႈႁဝ်းၵေႃႈ ဢၼ်ၼႆႉၵေႃႈ မၼ်းတေၶၢႆလႆႈၼၼ်ႉၶႃႈၼႃႇၼေႃႈ ပီႈၼေႃႈ။ ၸႂ်ႈ ၸႂ်ႈ မၼ်းပဵၼ် ၶႃႈ ၶႃႈ ၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၶိူင်ႈၸႂ်ႉၸိူဝ်းၼႆႉၵေႃႈ ၼႆႉၵေႃႈပဵၼ်လွင်ႈၶဵင်ႇတႃႉတႃႇႁဝ်းၼေႃႈ။ မိူၼ်ၼင်ႇမိူင်းၶႄႇ မိူင်းထႆးၵေႃႈမီး ၸဵမ်ယႃႈသၢႆႁူဝ် ၸဵမ်ယႃႈလၢင်ႉမေႃႈလၢင်ႉဝၢၼ်ႇ ၸဵမ်ၵွၼ်ႈသီၸိူဝ်းၼႆႉၼၼ်ႉၼႃႇၼေႃႈ။ ၸိူဝ်းၼႆႉၵေႃႈပဵၼ်လွင်ႈၶဵင်ႇတႃႉဢၼ်ၼိုင်ႈ။ ထႅင်ႈဢၼ်ၼိုင်ႈၶႃႈဢေႃႈ။ ဝၢႆးႁဵတ်းၵၢၼ်ဢဝ်ႁေ ဝၢႆးလႆႈမႃးႁဵတ်းတူၺ်း ၵၢၼ်ၸိူဝ်းၼႆႉႁေ ဢၼ်ၵူၼ်းတၢင်ႇဝၢၼ်ႈတၢင်ႇတီႈတၢင်ႇဝဵင်းၶႃႈ ဢၼ်ႁွင်ႉမႃးၼွင်ႉၼူၼ်းႁွမ်ႁေ ႁႂ်ႈမႃးပၼ်ပၢင်သွၼ်ပၼ်ႁဝ်းဢိတ်းလူး မႃးလၢတ်ႈၼႄႁဝ်းဢိတ်းလူးၼႆ ၸိူဝ်းၼၼ်ႉ တေပဵၼ်မွၵ်ႈပီလႂ်ၶႃႈၼေႃႈ ၸွင်ႇတွင်းၶႃႈၼႆႉ။ ဢၼ်ၶႃႈၶဝ်တေသႃႇယၢမ်ႈႁဵၼ်းလွင်ႈ တေသႃႇသၢင်ႈတႄႉ ၶႃႈၵေႃႈႁဵၼ်းတီႈၼမ်ႉၸၢင်ၶႃႈ တႆးၵေႃႉၶႃႈ။ ဢေႃႈ ပုၼ်ႉႁေ ပေႃးမႃးထၢမ်ဝႃႈ ပေႃးမိူၼ်ၸိူင်ႉပီႈမဵဝ်းၶဝ်ထၢမ်မႃးဝႃႈ ပဵၼ်မိူဝ်ႈလႂ် တေသႃႇပိူၼ်ႈႁွင်ႉမႃးၼႆတႄႉၵေႃႈ မၼ်းတိုၵ်ႉပဵၼ်မွၵ်ႈၼႃႈၶူဝ်ႇဝိတ်ႉၼၼ်ႉၵူၺ်းၶႃႈပီႈ။ ဢေႃႈ ၵူႈပွၵ်ႈတႄႉၵေႃႈၶႃႈ ၵႂႃႇ မၼ်းတေပဵၼ်မွၵ်ႈ 18 19 ၼႆၶႃႈပီႈ တင်ႈတႄႇလူင်း ႁႂ်ႈၵေႃႈပၼ်ပၢင်သွၼ်မွၵ်ႈၼႆၶႃႈ။ ၶႃႈ တေၼႆႉ တေတီႈဝၢၼ်ႈလႂ်မႃးၼႆတႄႉ ၶႃႈဢမ်ႇတွင်းၶႃႈ။ ပဵၼ်ၼႃႇ။ ပၢင်သွၼ်ၵေႃႈ လူဝ်ႇပၼ်ၼႆ လႆႈၽႄႈၶၢဝ်းယၢမ်း တီႈၸိူင်ႉႁိုဝ်ၽွင်ႈၶႃႈၼႆ။ ဢေႃႈ ပေႃးတီႈလၢၼ်ႉတႄႉၵေႃႈ မီးဝႆႉၵူၼ်းၸွႆႈႁႂ်ႈၶႃႈၼႃႇပီႈ။ ၶႃႈ။ ၵူၼ်းတီႈဢၼ်ႁဝ်းၶႃႈၽိုၵ်းၵူၼ်းၼႆႉ ပေႃးဝႃႈႁဝ်းၶႃႈဢမ်ႇမီးမႃးၼႆၸိုင် ၶဝ်တေလႆႈႁဵတ်းၵၢၼ်ၵႂႃႇၼႆ။ ၶႃႈ။ မိူဝ်ႈၽွင်းတိုၵ်ႉၽိုၵ်းတႄႉၵေႃႈ ၸူဝ်ႈ 2022 ၼႆႉၶႃႈၼေႃႈ။ 2022 ၼႆႉတႄႉ ဢေႃႈ ပၼ်ပၢင်သွၼ်ၼမ်ၵႃႈၶႃႈ။ ဢေႃႈ လႄႈၵေႃႈ ၽိုၵ်းၵူၼ်းၶႃႈပီႈ ၽိုၵ်းၵူၼ်းၼႃႇၼႆ ပႃးၵူၼ်းၼႆ ပႂ်ႉသဵင်လႆႈယဝ်ႉၼႆ ၶႃႈၼင်ႇၵႆႉၵႂႃႇပၼ်ပၢင်သွၼ်။ ဢေႃႈ တေႃႈလဵဝ်တႄႉၵေႃႈ ပေႃးဝႃႈၶႃႈပၼ်ပၢင်သွၼ်ၼႆၸိုင်ၼႆ မၼ်းတေမီးလုၵ်ႈဢွၼ်ႇၶႃႈၼေႃႈ ဢၼ်ပႂ်ႉတီႈလၢၼ်ႉၼႆႉ ဢမ်ႇၸႂ်ႈလႆႈၼႆၵေႃႈမီး။ ၵမ်းၼႆႉ ပေႃးဝႃႈၼင်ႇႁိုဝ်ၵူၼ်းပေႃးတေဢမ်ႇလႆႈႁိပ်ႈၼႅတ်ႈၼႆၵေႃႈ ၶႃႈၵေႃႈတေဢဝ်ၵူၼ်းမႃးသႂ်ႇႁႂ်ႈၼႆၶႃႈ။ ပေႃးဝႃႈၶႃႈၶိုၼ်းပွၵ်ႈမႃးၼႆၵေႃႈ ႁဝ်းၶႃႈၶိုၼ်းမႃးၸွႆႈၵၼ်ႁႄ။ ပိူင်လူင်မၼ်းၼႆႉ တီႈလၢၼ်ႉၼႆႉ ႁဝ်းၶႃႈသိုဝ်ႉထူင်လူင်မၼ်းမႃး ပုင်းလူင်မၼ်းမႃးၼၼ်ႉၼႃႇၼေႃႈ ပီႈၼေႃႈ။ ၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈၽႄၸွၵ်းႁႄၼႆ မၼ်းၵေႃႈသဵင်ႈၶၢဝ်းယၢမ်းတီႈႁဝ်းၶႃႈ ၸွၵ်းၸွၵ်းႁေႃႁေႃၼၼ်ႉၶႃႈ။ ဢေႃႈ ၵေႃႈပေႃးဝႃႈၶႃႈဢဝ်ပၢင်သွၼ်မႃးၼႆၵေႃႈ ႁဝ်းၶႃႈၵေႃႈမႃးၸွႆႈၵၼ် ၸွၵ်းၸွၵ်းႁေႃႁေႃႁႄၵေႃႈ မၼ်းဝႆႉလႆႈႁိုင်ၶႃႈၼႃႇ ဝႆႉလႆႈႁူဝ်ပီၶႃႈလႄႈ။ ၶႃႈ။ လႄႈၵေႃႈမႃးၸွၵ်းႁႄႁေႃႁႄ တမ်းဝႆႉႁႄ ဢဝ်ဝႆႉၼမ်ဢိတ်းၶႃႈၼေႃႈ။ ႁဝ်းၶႃႈလူဝ်ႇႁၢင်ႈႁႅၼ်းဝႆႉ ပေႃးဝႃႈတေၵႂႃႇပၼ်ပၢင်သွၼ်ၼေႃႈ ၼႆၵေႃႈ ၼႃႈၵေႃႈႁၢင်ႈႁႅၼ်းဝႆႉဢိတ်းႁႄ ပေႃးဝႃႈမိူဝ်ႈၵႂႃႇပၼ်ပၢင်သွၼ်တႄႉၵေႃႈ လုၵ်ႈဢွၼ်ႇၵေႃႈ ပၼ်ၶဝ်ၽိုၵ်း ပၼ်ၶဝ်ၸတ်းၵၢၼ်ၵႂႃႇတူၺ်းၼၼ်ႉၼႃႇ လုမ်းလုမ်းလုၵ်ႉလုၵ်ႉၼႆၵေႃႈ မႃးပွၵ်ႈမႃးၵေႃႈ ပေႃးသုတ်းသုတ်းၵၼ်ၼႆၵႂႃႇ တိၵ်းတိၵ်းၼႆၶႃႈ။ တီႈဢၼ်လုတ်ႈဢၼ်ႁၵ်းၵေႃႈ မီးတင်းၼမ် ဢဝ်ဝႆႉၵေႃႈဝႃႈၵေႃႈ ၸၢင်ႈႁဵတ်းႁိုဝ်ၶႃႈၼေႃႈ ၵၢၼ်ၽိုၵ်းၵၼ်ၼၼ်ႉၶႃႈၼႃႇၼႆ။ ၶႃႈ။ ႁဵတ်းၸိူင်ႉၼႆၶႃႈပီႈ။ ၶႃႈ ပေႃးၵႂႃႇၶႃႈလူး ယူႇတီႈၼွင်ႉၼူၼ်းႁွမ်ၵေႃႉလဵဝ်ဢေႃႈၵေႃႈ လူင်းၵႂႃႇၶႃႈႁႃႉ လႄႈၵေႃႈႁွင်ႉၵူၼ်းၸွႆႈႁႂ်ႈၵႂႃႇၶႃႈႁႃႉ မိူဝ်ႈႁဝ်းလူင်းၵႂႃႇပၼ်ပၢင်သွၼ်ၼၼ်ႉလႄႈၶႃႈ။ ဢေႃႈ မိူဝ်ႈၼၼ်ႉၶႃႈလူး လႆႈၸတ်းၵၢၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ မၢင်ပွၵ်ႈမႃးၵေႃႈ ႁွင်ႉၵႂႃႇၶႃႈပီႈ၊ မၢင်ပွၵ်ႈမႃးၵေႃႈ ၵႂႃႇၵေႃႉလဵဝ်ႁဵတ်းၼႆၶႃႈ။ လႅဝ်းတႄႇဝႃႈ ယူႇတီႈဝႃႈ တီႈလၢၼ်ႉၼႆႉ မၼ်းတေသုၵ်ႉႁႅင်းၵႃႈႁိုဝ်၊ မၢင်ပွၵ်ႈၵေႃႈ ၶၢတ်ႈၵႃးႁႄ ႁႂ်ႈၸဝ်ႈၵႃးၵႂႃႇသူင်ႇႁႄ ၸဝ်ႈၵႃးၶိုၼ်းပွၵ်ႈမႃး ႁဝ်းၶႃႈၵေႃႈ ၶိုၼ်းယူႇတီႈပၢင်သွၼ်ႁႄ။ မၢင်ပွၵ်ႈမႃးၵေႃႈ ႁွင်ႉပႃးလွၼ်ႉတီႈလၢၼ်ႉၵႂႃႇႁႄ ႁႂ်ႈၶဝ်ၵႂႃႇလႆႈတူဝ်ထူပ်းဝႃႈ တီႈၼႂ်းမူႇဝၢၼ်ႈၼႆႉ ၵၢၼ်ယူႇၵၢၼ်ၵိၼ်ပဵၼ်ႁိုဝ်ၶႃႈၼေႃႈ ပီႈၼေႃႈ။ ၶႃႈ။ ဢၼ်ပၢႆးမၢၵ်ႈမီးပဵၼ် ဢေႃႈ မၢင်ပွၵ်ႈၵေႃႈ မီးၵေႃႉႁႄၼႆၶႃႈ။ ၶႃႈ ၶႃႈ။ ဢေႃႈ ၶႃႈ ၶႃႈ ၶႃႈ။ ပေႃးႁဝ်းမႃးတူၺ်းၶႃႈလူး ပေႃးႁဝ်းမႃးၽတ်းၽဵင်ႇတူၺ်းၼၼ်ႉၼႃႇၼေႃႈ တႄႇမိူဝ်ႈပီ 2022 ၶၢဝ်းတၢင်း 1 ပီၼႃႇၼေႃႈ တီႈၼွင်ႉၼူၼ်းႁွမ် လႆႈၵႂႃႇပၼ်ပၢင်သွၼ်ပိူၼ်ႈၸိူင်ႉၼႆၶႃႈဢေႃႈ။ ပေႃးမႃးၼပ်ႉတူၺ်းၼႆ လႆႈၵႂႃႇမွၵ်ႈလၢႆပွၵ်ႈၸိူင်ႉၼႆၶႃႈ။ ဢၼ်ၼၼ်ႉ လႆႈၵႂႃႇပၼ်တၢင်းႁူႉပိူၼ်ႈၸိူင်ႉၼႆၶႃႈဢေႃႈ။ 2022 ၼႆႉၶႃႈ 2022 ၼႆႉ ၼႆၸိုင် ၵမ်းၶႃႈၼႃႇ ပဵၼ်ၶႃႈ တေပဵၼ်ဢီႈသင်ၶႃႈယဝ်ႉပီႈ။ 2022 ၼႆႉ တေပဵၼ်မွၵ်ႈ 10 ပၢႆၶႃႈၼႆၶႃႈပီႈ။ ဢေႃႈ 1 ပီ 1 ပီ။ 10 ပၢႆ 1 ပီ 1 ပီၼေႃႈ။ ၶႃႈ ပေႃးဝႃႈ 1 ပၢၵ်ႇၼႆႉ တေၸတ်းၵူၼ်း 30 တေႃႇ 50 ၶႃႈၼႆၶႃႈ။ ဢေႃႈ ၶႃႈ ၶႃႈ။ ၶႃႈ ပွတ်းၸိူဝ်းဝဵင်းတၢင်ႉယၢၼ်းၸိူဝ်းၼႆႉၵေႃႈ ၵႆႉလႆႈၵႂႃႇပၼ်ၶႃႈၼေႃႈ။ ၶႃႈႁၼ်ၼႂ်းၾဵတ်ႉသ်ပုၵ်ႉၸိူဝ်းၼႆႉၶႃႈ တီႈဝဵင်းတၢင်ႉယၢၼ်းၼႆႉၶႃႈလူး လႆႈၵႂႃႇပၼ်လၢႆပွၵ်ႈၶႃႈ။ လႆႈၵမ်းၵမ်းလႆႈၵႂႃႇၶႃႈၼႃႇ။ ယွမ်း ပေႃးဢၼ်ပၢင်ဝႃႈတဵင် ဢႃႇ 10 ၶိုၼ်ႈၼိူဝ်ၶႃႈဝႃႈပီႈ။ ဢေႃႈ ၶႃႈယူႇ 10 ၶိုၼ်ႈ ၵေႃႈပဵၼ် ၵႆႉလႆႈဢၼ် ပရႁိတၼၼ်ႉၶႃႈၼႃႇပီႈ။ ၶႃႈ ပႆႇယဝ်ႉၵေႃႈ ၸွမ်းၼႂ်းမူႇ ပေႃးၼပ်ႉၵူၼ်းၶႃႈလူး မီးလၢႆပၢၵ်ႇၶႃႈၼေႃႈ။ ပေႃးၼပ်ႉၵူၼ်းၼႆႉ 1 ပၢၵ်ႇၼႆႉ ဢီႈသင်ၼၼ်ႉၶႃႈၼႃႇပီႈ ၶႃႈတေဢဝ် 30 တေႃႇထိုင် 50 မၢင်တီႈၵေႃႈ တေမီး 80 ႁဵတ်းၼႆၶႃႈပီႈ။ ဢေႃႈ 1 ပၢၵ်ႇ 1 ပၢၵ်ႇ။ ဢေႃႈ ပေႃးမႃးၼပ်ႉပၢၵ်ႇၼႆႉ ႁဝ်းဝႆႉဝႃႈ 50 ၽတ်းၽဵင်ႇၶႃႈၼေႃႈ။ ၶႃႈ ပေႃးဝႃႈ 10 ပၢၵ်ႇၵေႃႈ 500 ၵူၼ်းၼႆၶႃႈပီႈ။ ဢေႃႈ ဢေႃႈ ၶႃႈ ၶႃႈ။ ဢဝ် ၼႆၶႃႈ။ ၶႃႈ ပေႃးၼႆၵေႃႈ ပေႃးမႃးၼပ်ႉတူၺ်းၵူၼ်းၵေႃႈ ပဵၼ် 400-500 ၵူၼ်းၵွၼ်ႇၼၼ်ႉၼႃႇၼေႃႈ ဢၼ်လႆႈႁဵတ်းမႃးၼႆၶႃႈ။ ၶႃႈ ႁဵတ်းၼႆၶႃႈ ယူႇတီႈၼွင်ႉၼူၼ်းႁွမ် ႁႂ်ႈလႆႈလူင်းပိုၼ်ႉတီႈ လႄႈၵေႃႈ ပၼ်ပၢင်သွၼ်လၢႆးႁဵတ်း ၵွၼ်ႈသီၵေႃႈလီ ယႃႈသၢႆႁူဝ်ၵေႃႈလီ ၼမ်ႉယႃႈလၢင်ႉဝၢၼ်ႇၵေႃႈလီ ၶႃႈ ၸိူင်ႉၼႆၼေႃႈ။ ပေႃးထၢမ်လႆႈၵႂႃႇပၼ်ပၢင်သွၼ်ၸိူင်ႉၼႆ ပေႃးမႃးတူၺ်းၶႃႈ ၽွၼ်းလီ ၽွၼ်းလီဢၼ်ၸဝ်ႈၵဝ်ႇၸႂ်ႉ ဢၼ်ၸဝ်ႈၵဝ်ႇမေႃႁႂ်ႈၵႂႃႇသွၼ်ပၼ်ပိူၼ်ႈၼၼ်ႉၶႃႈဢေႃႈ။ ဝူၼ်ႉဝႃႈ ၵူၼ်းဝၢၼ်ႈၶဝ် တေလႆႈၽွၼ်းလီဢီႈသင်ၵႂႃႇၶႃႈ ယဝ်ႉပဵၼ်ၼမ်ႉတွၼ်းတႃႇၶဝ်ၼၼ်ႉၼႃႇၼေႃႈ။ ဝူၼ်ႉဝႃႈ တေလႆႈဢီႈသင်ၵႂႃႇၽွင်ႈၶႃႈ။ ဢေႃႈ ၽွၼ်းလီမၼ်းၼႆႉၼႆ ပေႃးႁဝ်းၶႃႈမႃးတူၺ်း ၶႃႈၵေႃႈလႆႈထၢမ်ၶဝ်ၼၼ်ႉၼႃႇပီႈ။ ၶႃႈၵေႃႈလႆႈထၢမ်ၶဝ်ဝႃႈ သင်ၸိူဝ်ႉဝႃႈ ႁဝ်းမႃးတူၺ်းယႃႈသၢႆႁူဝ်ၶႃႈၼေႃႈပီႈၼေႃႈ။ ၶႃႈ ယႃႈသၢႆႁူဝ်ၸိုင်ၼႆ ၶႃႈထၢမ်ၶွင်ၶႃႈၼႆႉ ၶႃႈၸႂ်ႉမႃးၸဵမ်မိူဝ်ႈ 2015 16 ၵေႃႈလႆႈ ၶႃႈၵေႃႈဢမ်ႇသိုဝ်ႉတၢင်းၼွၵ်ႈၼႆႉ မၼ်းႁိုင်ၼႃႇၶႃႈဝႃႈ။ ၶႃႈ မၼ်းႁိုင်ၼႃႇ ၶႃႈၵေႃႈမႃးထၢမ်ၶဝ်ဝႃႈ ၼိုင်ႈၵေႃႉၼႆႉ တေတူၵ်းၵႃႈႁိုဝ်ၼၼ်ႉၼႃႇၼေႃႈ တေႃႇဝၼ်းၼၼ်ႉၼႃႇ။ ၶဝ်ၵေႃႈလၢတ်ႈၼၼ်ႉ ၶဝ်ဝႃႈ ၵေႃႉၼႆႉ တေတူၵ်း 300 ၶႃႈဢေႃႈ တေႃႈလဵဝ်ၼႆႉ ၼႆၶဝ်ဝႃႈ ၼၢင်းယိင်းၶႃႈၼႃႇ။ ဢေႃႈ ၶႃႈ ၶႃႈ။ ပေႃးၼၼ်ၵေႃႈ 300 မၢင်ၸိူဝ်းၵေႃႈ ၸိူဝ်းမီးငိုၼ်းၵေႃႈ ပိူၼ်ႈလႆႈသိုဝ်ႉ ပရႅၼ်းလီလီၵေႃႈ မၼ်းလႆႈတူၵ်းၵႂႃႇမၢၵ်ႈ 400 300-400 ၼၼ်ႉၼႃႇ။ ပေႃးၼၼ်ၵေႃႈ 300 ၽတ်းၽဵင်ႇၵၼ်ၼၼ်ႉၼႃႇ။ ပေႃး 300 ၽတ်းၽဵင်ႇၵၼ် 1 လိူၼ်ၼႆႉၸိုင် မၼ်းတေတူၵ်းၵႂႃႇမွၵ်ႈ 9000 ၶႃႈၼေႃႈ ပီႈၼေႃႈ။ ၶႃႈ 9000 ၵေႃႈ 1 ပီၼႆႉၼႆႉ မၼ်းတေတူၵ်းၵႂႃႇမွၵ်ႈ 100,000 ႁိမ်းႁွမ်းၶႃႈဢႃႈ။ 100,000 ႁိမ်းႁွမ်းၼႆႉ ဢၼ်ၼႆႉ တိုၵ်ႉပဵၼ်ယႃႈသၢႆႁူဝ်မဵဝ်းလဵဝ်ၵူၺ်းၶႃႈၼႃႇ ပီႈ။ ၶႃႈ။ ၼၼ်ႉၶႃႈ။ ပေႃးဝႃႈပဵၼ်ၵူၼ်းတီႈၵဵတ်ႉသၽႃႇဝတႄႉၵေႃႈ မၼ်းတေႁွမ်ဢူၼ်ႈႁွမ်ဢွၼ်ႇၼၼ်ႉၶႃႈၼႃႇ ပီႈၼွင်ႉ။ ၶႃႈ ၶႃႈ ဢေႃႈ။ မၼ်းၸႂ်ႈဝႃႈ ၵွၼ်ႇသီႁဝ်းၶႃႈဢဝ်မိၼ်းႁဵတ်းၼႆၵေႃႈ ႁဝ်းၶႃႈတေလႆႈဢၢႆမိၼ်းၼႆၶႃႈပီႈ။ ဢေႃႈ ၶႃႈ။ ၶႃႈဝႃႈ။ လိူဝ်သေလႆႈၶၢႆတီႈလၢၼ်ႉၼၼ်ႉၼႃႇၼေႃႈ လိူဝ်သေလႆႈၶၢႆတီႈလၢၼ်ႉၼၼ်ႉၼႆ ၵႃႈတၢင်ႇမိူဝ်းၼႃႈၶႃႈ တၢင်ႇမိူဝ်းၼႃႈ တႃႇတေၵႂႃႇပၼ် ပိုၼ်ၽႄႈပၼ်တၢင်းႁူႉၵေႃႈလီ ၵွၼ်ႇၼႄလၢႆးႁဵတ်း သပျႃႇႁဝ်း ၵွၼ်ႈသီၶႃႈၵေႃႈၼေႃႈ လၢႆးႁဵတ်းၵွၼ်ႈသီဝႃႈ လၢႆးႁဵတ်းၼမ်ႉယႃႈလၢင်ႉဝၢၼ်ႇဝႃႈ ၸိူဝ်းၼႆႉၵေႃႈလီၼႆ ၸွင်ႇမီးၽႅၼ်ဝႆႉၶႃႈၼႄႇ။ ယဝ်ႉၵေႃႈ တေလႆႈၵႂႃႇတၢင်းလႂ်ၶႃႈ ယဝ်ႉၵေႃႈ တေလႆႈၵႂႃႇထႅင်ႈတီႈလႂ်လၢႆလၢႆ ၸိူဝ်းၼႆႉၶႃႈဢေႃႈ။ ဢေႃႈ ၼႂ်း 6 လိူၼ်ၼႆႉတႄႉ တေႃႇထိုင်လိူၼ်ၸၼ်ႇဝႃႇရီႇ ၸုၼ်ႇၼႆႉတႄႉၵေႃႈ ၶႃႈၽႅၼ်ဝႆႉ 12 ဝၢၼ်ႈၶႃႈပီႈ။ ဢေႃႈ 12 တီႈၼႆႉၼႆ ၶႃႈယဝ်ႉၵႂႃႇၵဝ်ႈတီႈၶႃႈဝႃႈ။ ဢေႃႈ မၼ်းၸင်ႇဝႃႈ လႃႈသဵဝ်ႈၶဝ် ၵျွၵ်ႉမႄးၼႆႉ ၼမ်ႉလၼ်ႈၼႆႉ တၢင်ႉယၢၼ်းၼႆႉ ၼႆၶႃႈ။ ၶႃႈ လႄႈၵေႃႈ ၵိုတ်းယူႇသၢမ်တီႈၼႆႉၼႆ သၢမ်တီႈၼႆႉ ႁဝ်းၶႃႈ လႆႈၵႂႃႇထၢမ်တူၺ်း ပေႃးဝႃႈတေၶႂ်ႈပၼ်ပၢင်သွၼ်ၼႆ တူဝ်ႁဝ်းၶႃႈလႆႈၵႂႃႇႁႃၵၼ်ၼေႃႈၶႃႈ။ လႄႈသိုဝ်ႈၵေႃႈ မၢင်တီႈၵေႃႈ ပိူၼ်ႈၵပ်းသိုပ်ႇမႃး ၸိူင်ႉၼၼ် ပိူၼ်ႈယၢမ်ႈငိၼ်းၸိုဝ်ႈၼႆ ပိူၼ်ႈၵပ်းသိုပ်ႇမႃး တီႈၵေႃႈတေမီးၵမ်ႈဢေႇ ၵမ်ႈၼမ်လႄႈ တူဝ်ႁဝ်းၶႃႈလႆႈၵႂႃႇၶဝ်ႈႁႃ လုင်းၵေႇၶဝ်ႁေ ၶႃႈ ဢုၵ်ႉထ ႁေ ၵပ်းသိုပ်ႇတူၺ်းၼၼ်ႉၼႃႇၼေႃႈ။ မၢင်ဝၢၼ်ႈၵေႃႈ ပဵၼ်တီႈတႆးၵေႃႉႁေ ႁဝ်းၶႃႈၶႂ်ႈမႃးသွၼ်ပၼ်ၼေႃႈ မီးၸိူင်ႉၼႆၶႃႈ လွင်ႈတၢင်းမၼ်းၼႆၵေႃႈ ႁႂ်ႈၶဝ်ႁႃၵူၼ်းပၼ်ၶႃႈႁိုဝ်ၼႆ။ တေႃႈလဵဝ်တႄႉၵေႃႈ ယဝ်ႉၵႂႃႇၵဝ်ႈတီႈၶႃႈၼေႃႈ။ ၵဝ်ႈတီႈၼႆႉၼႆ ၵိုတ်းယူႇထႅင်ႈသၢမ်တီႈ သၢမ်တီႈၼႆႉၼႆ ၶႃႈၵပ်းသိုပ်ႇၵႂႃႇၼႆႉ ၶဝ်ပႆႇတတ်းသိၼ်မႃးၼႆၶႃႈ။ ၶႃႈ ၵိုတ်းသၢမ် တေႃႇထိုင်လိူၼ် သၢမ်တီႈၼႆႉ တၢင်ႇတူၺ်းဝႃႈ ပေႃးဝႃႈၶဝ်ၵပ်းသိုပ်ႇမႃးၼႆၵေႃႈ ၶႃႈတေလႆႈၵႂႃႇႁႃထႅင်ႈတၢင်ႇဝၢၼ်ႈၼၼ်ႉၶႃႈ။ ဢေႃႈ ယၢမ်းလဵဝ် ဢီႈသင်ၵေႃႈၵႃႈၶိုၼ်ႈၼေႃႈ ဢီႈသင်ၵေႃႈၵႃႈၶိုၼ်ႈ ၸဵမ်တႃႇၸႂ်ႉၼႂ်းၼႃႈႁိူၼ်း ၸဵမ်တႃႇသူင်ႇလုၵ်ႈသူင်ႇလၢင်းၵႂႃႇႁူင်းႁဵၼ်း ၸိူဝ်းၼႆႉ မၼ်းၵေႃႈလႆႈပၼ်ၼမ်ၼၼ်ႉၼႃႇၼေႃႈ။ ပေႃးမႃးတူၺ်းၼႆ လၢႆးဢၼ်ႁဝ်းႁဵတ်းၵွၼ်ႈသီၵေႃႈလီ ယႃႈသၢႆႁူဝ်ၵေႃႈလီ ၸိူဝ်းၼႆႉ မၼ်းၵေႃႈမႃးၸွႆႈၼႂ်းၼႃႈႁိူၼ်းၼႆၼႆၶႃႈၼေႃႈ။ မၼ်းၵေႃႈမႃးၸွႆႈၼႂ်းၼႃႈႁိူၼ်း ပေႃးၼႆၼႆ ၵဵဝ်ႇၵပ်းလွင်ႈၸိူဝ်းၼႆႉၶႃႈဢေႃႈ ယူႇတီႈၼွင်ႉၼူၼ်းႁွမ်ႁေ ၶႂ်ႈပၼ်ႁႅင်းၶႃႈၼေႃႈ ၶႂ်ႈပၼ်ႁႅင်း ၵူၼ်းတီႈဢၼ်သူၼ်ၸႂ်ႁဵတ်းၸိူဝ်းၼႆႉၶႃႈၼေႃႈ ၵူၼ်းတီႈဢၼ်သူၼ်ၸႂ်ႁဵတ်းလွင်ႈၸိူဝ်းၼႆႉ ၶႂ်ႈလဵပ်ႈႁဵၼ်းလွင်ႈၸိူဝ်းၼႆႉ ၶႂ်ႈမေႃလွင်ႈၸိူဝ်းၼႆႉၵွၼ်ႇၼေႃႈ လွင်ႈၸိူဝ်းၼႆႉၵူႈဢၼ်ၼႆႉ ယူႇတီႈၼွင်ႉၼူၼ်းႁွမ်ႁေ ၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈ ၼင်ႇႁိုဝ်တေပဵၼ်လွၵ်းလၢႆးဢၼ်ၼိုင်ႈ ၸွႆႈၶဝ် ႁႂ်ႈလူတ်းၵႃႈၸႂ်ႉၸၢႆႇ ၼင်ႇၼႃႈႁိူၼ်း ႁဵတ်းၼႆၶႃႈဢေႃႈ ၶႂ်ႈလၢတ်ႈသင်ၽွင်ႈၶႃႈ။ ဢေႃႈ ဢၼ်ၼႆႉတႄႉၵေႃႈ ဝႃႈမိူၼ်ၸိူင်ႉဝႃႈ ၵူၼ်းတီႈဢၼ်ယၢမ်ႈႁဵတ်းၵေႃႈလီ ဢၼ်တီႈဢၼ်ပႆႇယၢမ်ႈႁဵတ်းၵေႃႈယဝ်ႉၼၼ်ႉၶႃႈၼႃႇၼေႃႈ။ လႄႈၵေႃႈ ၵမ်ႈၼမ်ၼႆႉ ႁဝ်းၶႃႈတေဢမ်ႇမီး ႁိုဝ်ၵေႃႈ တီႈဢၼ်ႁဝ်းၶႃႈတႅမ်ႈမၢႆၶႃႈၼေႃႈ။ ထိုင်ၵႃႈၸႂ်ႉၸၢႆႇႁဝ်းၶႃႈၼႆႉ ပေႃးၶႃႈမႃးတူၺ်း လိူၼ်ၼိုင်ႈ လိူၼ်ၼိုင်ႈ လိူၼ်ၼႆႉၼႆႉ မၼ်းတေတူၵ်းၸႂ်ၵႄႈၶႃႈ ပီႈၶႃႈ။ ယႃႈသၢႆႁူဝ် ယႃႈလၢင်ႉဝၢၼ်ႇ ယႃႈသၵ်းၶူဝ်း ဢၼ်ၵိၼ် ဢၼ်ယႅမ်ႉ ဢၼ်ၼုင်ႈ ဢၼ်ႁၢင်ႈၼၼ်ႉၼႃႇၼေႃႈ။ ပေႃးမႃးတူၺ်းၼႆႉ မၼ်းတေပဵၼ် မၢႆလဵၵ်ႈတီႈဢွၵ်ႇမႃးၼႆႉ တေပဵၼ်ႁူဝ်သႅၼ်ၼၼ်ႉၶႃႈၼႃႇ။ လႄႈၵေႃႈ ၶႂ်ႈသင်ႇထိုင်တႄႉၵေႃႈ ဢၼ်ႁဵတ်းသပ်ႉယႃႇဝႆႉၵေႃႈလီ ဢၼ်ပႆႇႁဵတ်းၵေႃႈယဝ်ႉၼၼ်ႉၶႃႈၼႃႇ ပီႈၼေႃႈ။ လႄႈၵေႃႈ ၶႂ်ႈတွၵ်ႇတူၺ်းဝႃႈ ၵႃႈယႃႈသၢႆႁူဝ်ၶႃႈၼႆႉ 1 လိူၼ်ၼႆႉ ႁဝ်းၶႃႈတေသဵင်ႈၵႃႈႁိုဝ်ၼၼ်ႉၼႃႇ။ ပေႃးႁဝ်းၶႃႈတေသဵင်ႈမွၵ်ႈၵႃႈႁိုဝ် ပေႃးယဝ်ႉၵေႃႈ ယႃႈဢၢပ်ႇၼမ်ႉၼႆႉ တေသဵင်ႈမွၵ်ႈၵႃႈႁိုဝ်ၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ ယႃႈလၢင်ႉဝၢၼ်ႇသၵ်းၶူဝ်းၼႆႉ တေသဵင်ႈမွၵ်ႈၵႃႈႁိုဝ် ၵွၼ်ႈသီၸိူဝ်းၼႆႉၶႃႈၼေႃႈ တေသဵင်ႈမွၵ်ႈၵႃႈႁိုဝ်ႁေ သင်ၸိူဝ်ႉဝႃႈ မၼ်းတေသဵင်ႈၼမ်ပေႃးၼႆၸိုင်ၼႆႉ ဢၼ်ပဵၼ်သၽႃႇဝၼႆႉ တႄႉၵေႃႈ မိူၼ်ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉ ယႃႈသၢႆႁူဝ်ၼႆႉ မၼ်းတေတူၵ်းယူႇမွၵ်ႈ 5,000 ၼၼ်ႉၼႃႇ။ ၶႃႈ ပေႃးပဵၼ်သၢၼ်ၶႅမ်ႇၵေႃႈ 10,000 ပၢႆ 14,000 500 15,000 ၼၼ်ႉၼႃႇၼေႃႈ ပီႈၼွင်ႉ မၼ်းၵေႃႈဢမ်ႇပေႃးၵႂႃႇၵၼ်ႁႅင်းၼၼ်ႉၼႃႇ။ လႄႈၵေႃႈ ၶႂ်ႈလၢတ်ႈၵေႃႈ ပေႃးဝႃႈႁဝ်းၶႃႈမႃးတွၵ်ႇတူၺ်းတႄႉၵေႃႈ ႁဝ်းၶႃႈတေႁၼ်ၽွၼ်းလီမၼ်းၵမ်းသိုဝ်ႈၼၼ်ႉၼႃႇပီႈ။ ၶႃႈ တေႁၼ်မၼ်းၽွၼ်းလီ တီႈဝႃႈ ၵၢၼ်ႁဵတ်းသပ်ႉယႃႇၼႆႉ မၼ်းလူတ်းယွမ်းလႆႈငိုၼ်းဢွၵ်ႇႁဝ်းတီႈၶႃႈၼႆႉ တေႃႇၵေႃႉၵူၺ်း ပေႃးပဵၼ် 100,000 ၼၼ်ႉၼႃႇၼေႃႈ။ ၶႃႈ ဝႃႈ 10 ၵေႃႉၵေႃႈ ပေႃးပဵၼ် 5,000,000 ပေႃးဝႃႈ ၼႂ်းမူႇဝၢၼ်ႈႁဝ်းၶႃႈ ပေႃးမီး 300 ၵေႃႉၼႆၵေႃႈ ပေႃးၵႂႃႇငိုၼ်းပဵၼ် ဢွၵ်ႇမႃးႁူဝ်ပၢၵ်ႇၼၼ်ႉၼႃႇ တေႃႇပီၼၼ်ႉၼႃႇၼေႃႈ။ ၶႃႈ ဢဝ်ငိုၼ်းၸိူဝ်းၼႆႉ ႁဝ်းၶႃႈ ပေႃးတေမႃးၵဵပ်း ႁဝ်းၶႃႈ သင်ၸိူဝ်ႉဝႃႈ ႁဝ်းၶႃႈ ဢဝ်ငိုၼ်းၸိူဝ်းၼႆႉၵႂႃႇၸႂ်ႉပႅတ်ႈတၢင်ႇတီႈႁေ ႁဝ်းၶႃႈ ၶၢမ်ႇယၢပ်ႇဢိတ်းဢိတ်းဢွတ်းဢွတ်းႁေၵေႃႈ ႁဵတ်းဢဝ်ၵူၺ်းၼႆၸိုင် ႁဝ်းၶႃႈ တေၸၢင်ႈၵမ်ႉလႆႈတူင်ႇဝူင်းႁဝ်းၶႃႈပီႈၼေႃႈ။ ၶႃႈ မႃးပၢႆးယူႇလီယဝ်ႉ ဝႆႉယဝ်ႉၵေႃႈ ပၢႆးပိင်ႇၺႃႇႁဝ်းၶႃႈၼႆႉ ၼႆၸိူင်ႉၼႆၶႃႈ။ ႁေၵေႃႈ ၶႂ်ႈတိုၵ်းသူၼ်းဝႃႈ ဢၼ်မေႃယဝ်ႉၵေႃႈ ၶႂ်ႈႁႂ်ႈသိုပ်ႇႁဵတ်းထႅင်ႈၶႃႈ ၶႂ်ႈသိုပ်ႇႁဵတ်းၵႂႃႇၼၼ်ႉၼႃႇ။ ႁေၵေႃႈ ၸိူဝ်းပႆႇမေႃၼႆႉၵေႃႈ ၶႂ်ႈႁႂ်ႈလီႇၽဵၼ်ႇၼၼ်ႉၶႃႈၼေႃႈ။ ၶႃႈ ပေႃးဝႃႈမီးပၢင်သွၼ် ဝႃႈတီႈ ၶႃႈၶဝ်ၵႂႃႇပၼ်ၵေႃႈလီ ပေႃးယဝ်ႉၵေႃႈ တၢင်ႇတီႈတၢင်ႇတၢင်းမႃးပၼ်ၵေႃႈယဝ်ႉၼၼ်ႉၼႃႇ။ ႁေၵေႃႈ ၶႂ်ႈၶဝ်ႈ ႁေၵေႃႈ ပေႃးယဝ်ႉၵေႃႈ လီႇၽဵၼ်ႇၸွမ်း ပေႃးယဝ်ႉၵေႃႈ ႁဵတ်းသပ်ႉယႃႇၵႂႃႇႁႂ်ႈၼႆၶႃႈပီႈ။ ၶႃႈ ၶႃႈ ၶႂ်ႈသင်ႇ ၶႃႈ ၼႆၵၼ်ၶႃႈ။ ၵဵဝ်ႇၵပ်းၶိူင်ႈၸႂ်ႉၶူဝ်းၶွင်ၸိူဝ်းၼႆႉၶႃႈလူး ၸဵမ်တႃႇတေႁဵတ်းၼမ်ႉယႃႈလၢင်ႉဝၢၼ်ႇၵေႃႈလီ ၵွၼ်ႈသီၵေႃႈလီ ၸိူဝ်းၼႆႉၶႃႈဢေႃႈ။ ၶူဝ်းၸိူဝ်းၼႆႉၼႆ ယူႇတီႈၼွင်ႉၼူၼ်းႁွမ်ၶဝ်ႁေ ၸွင်ႇမီးဝႆႉၶႃႈ။ သင်ၸိူဝ်ႉဝႃႈ မီးၵူၼ်းၶႂ်ႈၸၢမ်းတူၺ်း ၶႂ်ႈႁဵတ်းၸၢမ်းတူၺ်းဝႃႈသင်ဝႃႈၸိူဝ်းၼႆႉ ၸွင်ႇမီးဝႆႉၶႃႈ တီႈတႃႇတေပၼ်ပိူၼ်ႈလဵပ်ႈႁဵၼ်းႁႂ်ႈၼႆၶႃႈဢေႃႈ။ မီးဝႆႉယူႇၶႃႈပီႈ။ ပိူင်လူင်မၼ်းၶႃႈ ၶဝ်တေႁဵတ်းၼႆႉ တေႁဵတ်းၵွၼ်ႈသီႁေ ဝႆႉယဝ်ႉၵေႃႈ ယႃႈလၢင်ႉဝၢၼ်ႇသၵ်းၶူဝ်းၶႃႈ။ တီႈလၢၼ်ႉၵေႃႈ တမ်းၶၢႆဝႆႉယူႇၶႃႈပီႈ။ ဢေႃႈ။ ၶႃႈ ၶႃႈ။ ဢၼ်ၶၢႆၼႆႉၶႃႈလူး တေပဵၼ်ၶၼ်ႁဝ်းႁၢင်ႈၼင်ႇၵၼ်ႁႃႉ၊ မၼ်းၵေႃႈတေပဵၼ်ၶၼ်ၸွမ်းၵၢတ်ႇၸွမ်းသင်ႁႃႉ ၸိူင်ႉၼႆၼႃႇၼေႃႈ၊ ၸင်ႇလႆႈလူတ်းႁႂ်ႈယွမ်းႁႂ်ႈၶၢႆပၼ် ၵူၼ်းၼႆႉမႃးသိုဝ်ႉ ၸိူင်ႉၼႆၽွင်ႈၶႃႈ။ ၸိူဝ်ႉမၼ်းၸိူင်ႉၼႆၶႃႈၼေႃႈ၊ ႁူဝ်ၸိူဝ်ႉမၼ်းဝႃႈ ၶိူင်ႈဢၼ်တေၸႂ်ႉမၼ်း ၸိူင်ႉၼႆၶႃႈဢေႃႈ။ ဢေႃႈ ၶၼ်မၼ်းၼႆႉ ၶႃႈၶဝ်ၵေႃႈ ယင်းဢမ်ႇတူၺ်းၶၼ် မိူၼ်ၸိူင်ႉဝႃႈ ၶၼ်ၵုမ်ႇၼၼ်ႉၶႃႈၼႃႇၼေႃႈ ပီႈၼေႃႈ။ ၶႃႈ။ ႁဝ်းၶႃႈယင်းဢမ်ႇတူၺ်းမၼ်းၼၼ်ႉၶႃႈ၊ ႁဝ်းၶႃႈတူၺ်းဝႃႈ သပ်ႉယႃႇၼႆႉၼၼ်ႉၼႃႇၼေႃႈ ပီႈၼေႃႈ။ ၼိုင်ႈၵေႃႈ ႁဝ်းၶႃႈႁဵတ်းၵၢၼ်ၼႆႉ ပုၼ်ႈတႃႇတေလႆႈၵိၼ်ၶဝ်ႈဝၼ်းသၢမ်တႃႇၼၼ်ႉၼႃႇ ဝႃႈသိုဝ်ႈသိုဝ်ႈၵေႃႈ သွင် ဢေႃႈ ဢၼ်ၼႆႉလႃႈ သိုဝ်ႈသိုဝ်ႈၶႃႈၼေႃႈ။ ၶႃႈ။ ၼၼ်ႉလႆႈၵိၼ်ၶဝ်ႈဝၼ်း ၶဝ်ႈၼိုင်ႈဝၼ်းၵႂႃႇ ၶဝ်ႈဝၼ်းသၢမ်တႃႇ တဵမ်ၸႂ်ၵေႃႈၶႃႈၼႃႇ ၶဝ်ႈၼိုင်ႈဝၼ်းသၢမ်တႃႇ ၶဝ်ႈဝၼ်းလႆႈၵိၼ်ၶဝ်ႈဝၼ်းသၢမ်တႃႇႁႄ သွင်ၵေႃႈ ပုၼ်ႈတႃႇႁဝ်းၶႃႈတေမီး ၵႃႈၶၢတ်ႈသဵင်ႈႁဝ်းႁႄ ၵႃႈ ပေႃးယဝ်ႉၵေႃႈ ငိုၼ်းၸုၵ်းငိုၼ်းၸၢႆႇ လူၺ်ႈတီႈၼႂ်းလၢၼ်ႉႁႄ ၼၼ်ႉၼႃႇ။ သၢမ်ၵေႃႈ ပုၼ်ႈတႃႇႁဝ်းၶႃႈတေၵဵပ်းဝႆႉ ၵႃႈပၼ်ပၢင်သွၼ်ၵူၼ်းၼႂ်းဝၢၼ်ႈႁႄ ယႃႇတၢင်ႇၼႆတႄႉၵေႃႈ ဢမ်ႇတၢင်ႇမိူၼ်ၸိူင်ႉၵုမ်ႇၼီႇပိူၼ်ႈၶႃႈလႄႈ။ ၶႃႈ။ ႁႄၵေႃႈ ပေႃးႁဝ်းၶႃႈမႅၼ်ႈတၢၼ်ႇ ပေႃးႁဝ်းၶႃႈမီးငိုၼ်း ပုၼ်ႈတႃႇတေၵမ်ႉထႅမ် တူဝ်ႁဝ်းၶႃႈႁႄ ပေႃးယဝ်ႉၵေႃႈ ၵမ်ႉထႅမ်ၵူၼ်းၼႂ်းလၢၼ်ႉႁဝ်းၶႃႈႁႄ ၵမ်ႉထႅမ်ၵူၼ်းတင်းၼမ်ႁႄ ၵေႃႈ ႁဝ်းၶႃႈပဵင်းပေႃးၶႃႈ ဝႃႈတီႈလၢၼ်ႉၶႃႈ။ ၶႃႈ ၶႃႈ။ ၶႃႈ လၢၼ်ႉၼႆႉ ပိုတ်ႇဝႆႉႁိမ်းလႂ်ၶႃႈၼႆႉ တီႈဝဵင်းလႃႈသဵဝ်ႈၼႆႉ။ တီႈဝဵင်းလႃႈသဵဝ်ႈၼႆႉ ပိုတ်ႇဝႆႉ ပေႃးဝႃႈလုၵ်ႉတၢင်းတၵ်ႉၵသူင်မႃး မၼ်းတေမႃးၺႃးၾႆးလႅင်ဢၼ်ၶႃႈပီႈ။ ၶႃႈ။ မီးပွႆႉၶႃႈၼေႃႈ။ ၶႃႈ။ ႁႄၵေႃႈ ပိုတ်ႇဝႆႉတီႈႁိမ်းၼၼ်ႉဢၼ်ႁႄ ၼမ်ႉတူႈမီးပွႆႉၶႃႈၼေႃႈ။ ဢေႃႈ ၶႃႈ။ တီႈၶဝ်တေဝႃႈ ပူႇတႃႇႁႄ တၢင်းယုင်းလၢၼ်ႉတမ်ႉၼၼ်ႉၼႃႇ။ ပေႃးဝႃႈၼမ်ႉတူႈမီးပွႆႉၼႆၵေႃႈ ပေႃးဝႃႈမႃးၽႅဝ်တီႈၵၼ်ၼၼ်ႉၼႆႉ ႁၼ်လၢၼ်ႉၶႃႈၶဝ်ၶႃႈဝႃႈ။ ၶႃႈ။ ယၢင်ႇၼၼ်ၼႆၵေႃႈ ဢမ်ႇၸႂ်ႈၼေႃႈၶႃႈ မၼ်းတေမီးယူႇမွၵ်ႈ ၽၢႆႇလင်ၼႆႉ မွၵ်ႈဝႃးပၢႆၶႃႈယူႇ။ ၶႃႈ ၽၢႆႇလင်ၵႂႃႇ ယွၼ်ႉႁဝ်းဝႃးၶႃႈ တေမီးမွၵ်ႈၼၼ်ႉၶႃႈ။ တႄႉၵေႃႈ တၢင်းၵၢတ်ႇလူင်ၵေႃႈ တေပိုတ်ႇဝႆႉထႅင်ႈဢၼ်ၶႃႈ မၼ်းၸမ်ၵႃႈၵဵတ်ႉၼၼ်ႉၶႃႈၼႃႇ။ ဢေႃႈ တႄႉၵေႃႈ မၢင်ၸိူဝ်းပီႈၼွင်ႉဝႃႈ ဝႃႈတေမႃးႁႃတၢင်းၼႆႉၶႃႈ မၼ်းၵႆႁႅင်းၶႃႈၼေႃႈ။ တႄႉၵေႃႈ တၢင်းၵၢတ်ႇလူင် ႁိမ်းၽၵ်းတူၵၢတ်ႇ ၽၢႆႇတၢင်းၸၢၼ်းမၼ်းၵေႃႈ ပိုတ်ႇဝႆႉထႅင်ႈဢၼ်ၼႆႉၶႃႈ။ ဢေႃႈ ပိုတ်ႇဝႆႉသွင်တီႈ။ ၶႃႈ ၶႃႈ။ ၶႃႈ။ လိုၼ်းသုတ်းၶႃႈ ယူႇတီႈၼွင်ႉၼူၼ်းႁွမ်ႁေ ၶႂ်ႈလၢတ်ႈသင်ပွၵ်ႈၶႃႈၼေႃႈ တီႈၵူၼ်းမိူင်းႁဝ်း တိုၵ်ႉထူပ်းလွင်ႈယၢပ်ႇၽိုတ်ႇၶႃႈၼေႃႈ၊ လွင်ႈထူပ်းလွင်ႈယၢပ်ႇၽိုတ်ႇ လွင်ႈၵႃႈၸႂ်ႉၸၢႆႇ ဢီႈသင်ၸိူဝ်းၼႆႉ ၶိုၼ်ႈသုင် တဵမ်လွင်ႈၼမ်ႉမီႇၼမ်ႉမၼ်း ၵိူဝ်ယိင်းၵျူဝ်ႇမူင်ႉ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းၶိုၼ်ႈသုင်ၼႆၵေႃႈ လွင်ႈဢၼ်ႁဝ်းႁဵတ်းၼႆႉၶႃႈ လွင်ႈဢၼ်ႁဝ်းႁဵတ်းၼႆႉ တဵမ်ၼမ်ႉယႃႈလၢင်ႉဝၢၼ်ႇၵေႃႈလီ ၵွၼ်ႈသီၵေႃႈလီ ၼမ်ႉယႃႈသၢႆႁူဝ်ၵေႃႈလီ ၸိူဝ်းၼႆႉၶႃႈၼေႃႈ ဝႃႈမၼ်းမီးၽွၼ်းလီ ၸွႆႈႁဝ်းလႆႈတႄႉ ၼႆ ၸိူဝ်းၼႆႉၶႃႈၵွၼ်ႇၼေႃႈ။ ယူႇတီႈၼွင်ႉၼူၼ်းႁွမ်ႁေ ၶႂ်ႈလၢတ်ႈသင်ပွၵ်ႈၶႃႈ။ ဢေႃႈၶႃႈ ႁႄႉၵေႃႈ မိူၼ်ၸိူင်ႉၶႃႈတွၵ်ႇၵႂႃႇၼႆႉ မိူဝ်ႈၵႆႈၼၼ်ႉၼႃႇၼေႃႈ ပီႈၼွင်ႉ။ ၶႃႈ။ ႁႄႉၵေႃႈ မၼ်း တီႈသင်ၸိူဝ်ႉဝႃႈ ၶႂ်ႈႁဵတ်းပေႃးၼႆၸိုင် ၼႆတႄႉၵေႃႈ ၵပ်းသိုပ်ႇမႃးတီႈၶႃႈ ၶႃႈၵေႃႈလႆႈၼၼ်ႉၼႃႇ။ ၶႃႈ။ ဢမ်ႇဝႃႈပဵၼ်ဢိင်လႂ် ၶႃႈ ဢမ်ႇဝႃႈပဵၼ်တီႈႁူင်းႁဵၼ်းပရႁိတၶႃႈ ဢမ်ႇဝႃႈပဵၼ်တီႈၵျွင်းသင်ႇၶႃႇႁဝ်းၶႃႈၼႆႉ ၵျွင်းမုၼ်ၸဝ်ႈၶႃႈၼႆႉ ၼၼ်ႉၶႃႈၼႃႇၼေႃႈ။ ၶႃႈ။ ဢမ်ႇဝႃႈပဵၼ်တီႈၼႂ်းဝၢၼ်ႈၶႃႈၼႆႉၼႆႉ ပေႃးဝႃႈၶႂ်ႈႁဵတ်းတႄႉတႄႉ ႁၢမ်ႈႁူႉလွၵ်းလၢႆးမၼ်းၼႆၸိုင် လၢတ်ႈၶႃႈၶဝ်မႃးၵေႃႈလႆႈၼၼ်ႉၼႃႇ။ ၶႃႈ။ ယဝ်ႉၵေႃႈ ၶႃႈၶဝ်တေလုၵ်ႉတီႈႁဝ်းၶႃႈႁေ ပေႃးယဝ်ႉၵေႃႈ ႁဝ်းၶႃႈတေၵႂႃႇသွၼ်ပၼ်ႁႂ်ႈထိုင်တီႈ ပေႃးယဝ်ႉၵေႃႈ ႁႂ်ႈႁွင်ႉမေႃမေႃၼၼ်ႉၶႃႈၼႃႇ ပီႈၼွင်ႉ။ ၶႃႈ။ ၶႃႈ။ ပုၼ်ႈတႃႇမိူဝ်ႈၽွင်းယၢမ်းၶၼ်ၵုၼ်ႇၶိုၼ်ႈၸိူင်ႉၼႆၼႆႉ ၼႆ လိူဝ်သေႁဝ်းၶႃႈ ၸုင်မိုဝ်းၵၼ်လႆႈၼႆႉ လွၵ်းလၢႆးႁဵတ်းသပ်ႉယႃႇၼႆႉၵေႃႈ ၶႃႈၵေႃႈပႆႇႁၼ်လွၵ်းလၢႆးဢၼ်လႂ်ၶႃႈ။ ၶႃႈ။ တေဢဝ်ငိုၼ်းဢဝ်ၶမ်းပၼ်ၼႆၵေႃႈ မၼ်းမီးၼၼ်ႉၼႃႇၼေႃႈ ပီႈၼေႃႈ။ ၶႃႈ ၶႃႈ။ ယွၼ်ႉပိူဝ်ႈၼၼ် ဢၼ်ႁဵတ်းလႆႈၼႆႉၼႆႉ ႁဝ်းၶႃႈတေပၼ်လႆႈၼႆႉ တေပဵၼ်ပၢႆးပိင်ႇၺႃႇၼႆၶႃႈ။ ဢၼ်ၼႂ်းပၢႆးပိင်ႇၺႃႇၼႆႉၵေႃႈ တေပဵၼ်ပၢႆးပိင်ႇၺႃႇလူၺ်ႈ ၵဵဝ်ႇၵပ်းလူၺ်ႈၵၢၼ်တီႈဝႃႈ ႁဝ်းၶႃႈတေလူတ်းငိုၼ်းဢွၵ်ႇတီႈၼႂ်းၼႃႈႁိူၼ်းႁဝ်းၶႃႈ ၸိူင်ႉႁိုဝ်ၼႆ တေႁဵတ်းလႆႈမွၵ်ႈၼႆႉၵူၺ်းၼႆ။ ယွၼ်ႉပိူဝ်ႈၼၼ် ၶၢဝ်းယၢမ်းၶၼ်ၵုၼ်ႇၶိုၼ်ႈၸိူင်ႉၼႆတႄႉၵေႃႈ ၶႂ်ႈၸုင်မိုဝ်းၵၼ်ၼၼ်ႉၶႃႈၼႃႇၼေႃႈ။ ၶႃႈ။ ပုၼ်ႈတႃႇႁဝ်းၶႃႈတေၵႂႃႇလွတ်ႈလႆႈ ၵႂႃႇလႆႈၶၢဝ်းယၢမ်းၼၼ်ႉၼႆ ၶႂ်ႈၸုင်သွင်ၵၼ်တင်း ပေႃးယဝ်ႉၵေႃႈ ၵူၼ်းၼႂ်းပိုၼ်ႉတီႈႁဝ်းၶႃႈႁေ မိူၼ်ၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈ ႁူင်းႁဵၼ်းပရႁိတႁဝ်းၶႃႈ ၸိူဝ်းၼႆႉၶႃႈႁိုဝ်ၼႆတႄႉၵေႃႈ ပေႃးဝႃႈၶႂ်ႈမေႃၼႆၸိုင် ၵပ်းသိုပ်ႇမႃးတီႈၶႃႈၵေႃႈလႆႈ မၢႆၾူင်းတီႈၶႃႈၵေႃႈလႆႈ။ ၶႃႈ။ ပေႃးယဝ်ႉၵေႃႈ မၢႆၾူင်းတီႈလၢၼ်ႉလႆႈၼၼ်ႉၶႃႈၼႃႇ။ တီႈၶႃႈတႄႉၵေႃႈ မၢင်ပွၵ်ႈမႃးၵေႃႈတေတိတ်း မၢင်ပွၵ်ႈမႃးၵေႃႈတေဢမ်ႇတိတ်းထႅင်ႈလႄႈၼႆ မၢင်ပွၵ်ႈမႃး မိူၼ်ၶႃႈလၢတ်ႈပဵဝ်ႇၼၼ်ႉၶႃႈဝႃႈ ၵေႃႈမၼ်းတွၼ်ႈၼၼ်ႉၼႃႇၼေႃႈ။ ၶႃႈ။ ပေႃးဝႃႈတီႈၼႂ်းဝၢၼ်ႈၼၼ်ႉ မၼ်းမီးၼၼ်ႉၶႃႈၼႃႇ။ ဢေႃႈ ၶႃႈ ၶႃႈ ၵပ်းသိုပ်ႇမႃးၵေႃႈလႆႈ။ ၶႃႈ ၵေႃႈတီႈပၼ်ၶၢဝ်းယၢမ်းႁေ မႃးၶႆႈၼႄလွင်ႈၶႃႈၼေႃႈ။ ပၼ်တၢင်းႁူႉၵေႃႈလီ ၶႆႈၼႄလွင်ႈ လၢႆးႁဵတ်းၵွၼ်ႈသီ လၢႆးႁဵတ်းၼမ်ႉယႃႈသၢႆႁူဝ် လၢႆးႁဵတ်းၼမ်ႉယႃႈလၢင်ႉဝၢၼ်ႇ ၸိူဝ်းၼႆႉၶႃႈဢေႃႈ။ ယူႇတီႈႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈႁေ ယိၼ်းၸူမ်းတႄႉတႄႉဝႃႈဝႃႈၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ ၶႃႈ မႂ်ႇသုင်တီႈၶႃႈ တီႈ ယိၼ်းၸူမ်းၶွပ်ႈၸႂ်တီႈၶႃႈ။ ၶႃႈ ၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ထွမ်ႇၵႂႃႇယဝ်ႉ ပဵၼ်ႁိုဝ်ၽွင်ႈၶႃႈ။ ၵေႃႈ ပေႃးဝႃႈႁဝ်းၶႃႈမႃးတူၺ်းသပျႃးၸိူင်ႉၼႆၼႆႉ မၼ်းလီသူၼ်ၸႂ်တႄႉတႄႉၶႃႈၼႃႇ။ ဢၼ်ၼႆႉ ႁဝ်းၶႃႈယွၼ်းမႃးဢုပ်ႇဢူဝ်းၵၼ်ဢိတ်းၼိုင်ႈ။ မိူၼ်ၼင်ႇ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ၵူႈဝၼ်းၼႆႉ သၢႆမွၵ်ႇႁွမ် ၸႂ်ႉသပျႃးၸိူင်ႉႁိုဝ်ၼႆၼေႃႈ။ ၶႃႈတေလၢတ်ႈသိုဝ်ႈသိုဝ်ႈၼႃႇ တႄႉတႄႉဢေႃႈၼႆ ၶႃႈသၢႆမွၵ်ႇႁွမ်ၼႆႉ ၶႃႈၸိူၵ်ႈၼႃႇ သပျႃးဢေႃးၵၼ်ၼိၵ်ႉၼႆႉၶႃႈၼႃႇ။ ၵူႈဝၼ်းၼႆႉ ၶႃႈၵေႃႈၸႂ်ႉသပျႃးမဵဝ်းၼႆႉၵႄႈ မဵဝ်းဢၼ်ပိူၼ်ႈႁဵတ်းၵႂႃႇမိူဝ်ႈၵႆႈၼႆႉၶႃႈ။ မၼ်းတေမီး မိူၼ်ၸိူင်ႉၼင်ႇဝႃႈ ပိူၼ်ႈတေဢဝ်မၢၵ်ႇၵႅင်းမႃးႁဵတ်းႁႃႉ မိၼ်ႉႁႃႉ ၼႆ မိူၼ်ၸိူင်ႉတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼႃႇ။ ယဝ်ႉၵေႃႈ သုၼ်ႇတူဝ်ၶွင်ၶႃႈၼႆႉ ၶႃႈၵေႃႈၸိူၵ်ႈၸႂ်ႉၼႃႇ ၵူႈဝၼ်းၼႆႉ ၶႃႈၸႂ်ႉသပျႃးၸိူင်ႉၼႆၵႄႈၶႃႈၼႃႇ။ ယဝ်ႉမၼ်းၵေႃႈဢမ်ႇပေႃးၵႃႈၸွမ်း ပေႃးလၢတ်ႈသိုဝ်ႈသိုဝ်ႈၼႆ မၼ်းမီးသၢၼ်ၶေႇမီႇၼေႃႈ ပေႃးယဝ်ႉၵေႃႈ မၼ်းၵေႃႈဢမ်ႇၵႃႈၶႃႈၼႃႇ ၼိုင်ႈၵွၼ်ႈၵေႃႈ ၵႃႈႁိုဝ်ႁဵတ်းၸိူင်ႉၼႆႁဵဝ်ၵေႃႈ မၼ်းလီတွၼ်ႈတႃႇၽိဝ်ၼိူဝ်ႉၽိဝ်ၼင်ႁဝ်း ယဝ်ႉၵေႃႈ မၼ်းဢမ်ႇမီးၽေး ၵႃႈၶၼ်မၼ်းၵေႃႈဢမ်ႇယႂ်ႇႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ တၢင်းသူင်ၵဵဝ်ႇၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼႂ်းတွၼ်ႈၶွင်ၶႃႈၼႆႉ ၶႃႈၵေႃႈၸိူၵ်ႈၼႃႇ သပျႃးဢေႃးၵၼ်ၼိၵ်ႉၼႆႉၶႃႈၼႃႇ။ ယဝ်ႉလႄႈ လွင်ႈမွၵ်ႇမၢၵ်ႇႁၢၵ်ႈႁူဝ် ႁၢၵ်ႈမႆႉႁၢၵ်ႈတွၵ်ႇ ဢၼ်တီႈမၼ်းဢွၵ်ႇမိူင်းတႆးႁဝ်းၶႃႈၼႆႉ မၼ်းၵေႃႈမီးၼမ်ၼႃႇ။ ယဝ်ႉလႄႈ မၼ်းမီးၽွၼ်းလီၼႃႇၶႃႈၼႃႇ။ ၵူၺ်းၵႃႈ မၢင်ပွၵ်ႈမၢင်လႂ် ၵူၼ်းမိူင်းတႆးႁဝ်းၶႃႈ ႁဝ်းဢမ်ႇပႆႇႁၼ်ၵႃႈၶၼ်မၼ်းၼႃႇ ႁဝ်းၵႂႃႇထၢင်ႇယႂ်ႇ ၶူဝ်းၶွင်ဢၼ်ဢွၵ်ႇမိူင်းပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ။ ပီႈၼွင်ႉၶႃႈ ၸွင်ႇႁူႉ မိူဝ်ႈလဵဝ်ၼႆႉၶႃႈၼႃႇ ၼွၵ်ႈဝၢၼ်ႈၼွၵ်ႈမိူင်း တူဝ်ယၢင်ႇမၼ်း မိူင်းထႆး ၸမ်ၸမ်ႁဝ်းၼႆႉၼႆႉ ပိူၼ်ႈလဵၵ်ႉၵၼ်ၸႂ်ႉၸိူင်ႉၼႆမႃးၶႃႈၼႃႇ။ တွၼ်ႈၼင်ႇ သၼပ်ႉၶႃးၼႆႉ သၼပ်ႉၶႃးၼႆႉ ပိူၼ်ႈဢဝ်မႃးႁဵတ်းပဵၼ်သပျႃးၶႃႈၼႃႇ။ ပိူၼ်ႈဢဝ်မႃးႁဵတ်းပဵၼ်သပျႃး ၸိူင်ႉမိူဝ်ႈၵႆႈၼၼ်ႉၼႃႇ ဢေႃးၵၼ်ၼိၵ်ႉသပျႃးၵွၼ်ႈၼႆႉဢႃႇ ပိူၼ်ႈဢဝ်မႃးႁဵတ်းလႄႈၵေႃႈၶၢႆၼႆႉ ပိူၼ်ႈၶၢႆၼိုင်ႈၵွၼ်ႈၼႆႉၵေႃႈ 39 40 မေႃႈၸိူဝ်းၼၼ်ႉၼႃႇ ပဵၼ်သၼပ်ႉၶႃးၼႃႇ။ မၢင်ဢၼ်ၵေႃႈတေပဵၼ်မၢၵ်ႇၽႃႈ မၢင်ဢၼ်ၵေႃႈတေပဵၼ် ဢီႈသင်ထႅင်ႈၼႆႉ မၢၵ်ႇၸွၵ်ႉလႄႈ ၸိူင်ႉၼႆၶႃႈ။ မိူၼ်ၼင်ႇမိူဝ်ႈလဵဝ် ၶႃႈၵေႃႈၸႂ်ႉဝႆႉ သပျႃးၵွၼ်ႈ မၼ်းပဵၼ်သၼပ်ႉၶႃး ၸိူင်ႉၼႆၶႃႈၼႃႇ။ ၶဝ်ဢဝ်မႃးႁဵတ်းႁႂ်ႈၼႆႉ ဢလူဝ်း မၼ်းၶႅမ်ႉ မၼ်းလီၸႂ်ႉၼႃႇ။ ႁဝ်းဢဝ်လၢင်ႉၼႃႈၵေႃႈလႆႈ ႁဵတ်းၼႆၶႃႈၼႃႇ။ လၢင်ႉၼႃႈ ထူတူဝ်ၸိူင်ႉၼႆ လႆႈမူတ်းၵႃႈ မၼ်းၵေႃႈဢမ်ႇယႂ်ႇႁဵတ်းၼႆ။ ယဝ်ႉၵေႃႈ မၼ်းလီတွၼ်ႈတႃႇ ပၢႆးယူႇလီႁဝ်း မၼ်းလီတေႃႇၽိဝ်ၼိူဝ်ႉၼင်ႁဝ်းၶႃႈ။ မၼ်းပေႃးမီးၽွၼ်းတုမ်ႉယွၼ်ႈႁႅင်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢေႃးၵၼ်ၼိၵ်ႉ ႁဵတ်းၸိူင်ႉၼႆၶႃႈ။ ၵေႃႈၸိူင်ႉႁိုဝ်ၵေႃႈ ၸၢမ်းၸႂ်ႉတူၺ်းၵၼ်ၶႃႈၼေႃႈ၊ ၸၢမ်းႁဵတ်းတူၺ်းၵေႃႈလႆႈၶႃႈ။ ပေႃးယဝ်ႉၵေႃႈ မၼ်းသၢၵ်ႈသႃႇၼႃႇ၊ မၼ်းသၢၵ်ႈသႃႇတႄႉၶႃႈၼႃႇ။ မိူၼ်ၸိူင်ႉမၢင်ၵေႃႉၼႆႉ တေၸႂ်ႉသပျႃးၵႃႈၵႃႈ ႁဵတ်းၸိူင်ႉၼႆ ႁဵတ်းၼႆ မိူၼ်ၼင်ႇႁဝ်းၸႂ်ႉသပျႃးဢေႃးၵၼ်ၼိၵ်ႉၼႆႉ မၼ်းဢမ်ႇၵႃႈၶႃႈၼႃႇ။ ႁဝ်းသိုဝ်ႉမႃးၼိုင်ႈၵွၼ်ႈၼႆႉ တူဝ်ယၢင်ႇမၼ်း မိူၼ်ၸိူင်ႉ သိုဝ်ႉမႃးၼိုင်ႈၵွၼ်ႈၼႆႉ ၸႂ်ႉလႆႈပဵၼ်လၢႆလိူၼ်ပုၼ်ႉၼေႃႈဝႃႈ မၼ်းသၢၵ်ႈသႃႇငိုၼ်းလီၼႃႇ။ ပေႃးယဝ်ႉၵေႃႈ မၼ်းၵေႃႈလီတေႃႇၽိဝ်ၼင်ႁဝ်းၶႃႈ ပႃးၸိူင်ႉၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈယူႇၼႂ်းပိုၼ်ႉတီႈၶႃႈၼေႃႈ မီးဝႆႉ မိၼ်ႉႁႃႉသင်ႁႃႉလႄႈ ၸိူင်ႉၼႆ ၶႂ်ႈၸၢမ်းႁဵတ်းတူၺ်းၵေႃႈ တူၺ်းၶလိပ်ႉဝီႇတီႇဢူဝ်ႇ တီႈဢၼ်မိူဝ်ႈၵႆႈႁဝ်းၶႃႈ ထွမ်ႇၵႂႃႇတူၺ်းၵေႃႈလႆႈၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈမႃး တူၵ်းလိုၼ်းၼႆၵေႃႈ ထွမ်ႇယွၼ်ႉလင်ၵေႃႈလႆႈၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈ။ ယိၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵူႈၵေႃႉၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးတေလႆႈႁပ်ႉထွမ်ႇလႄႈ ႁပ်ႉႁူႉၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ႁိူဝ်ႉတူဝ်လႄႈႁိူဝ်ႉၸႂ် မၢင်လႂ်ဢွၵ်ႇၸႂ်ၶႂ်ႈယွမ်းၵၢၼ်ႉ ၵူၺ်းၵႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈယႃႇႁႂ်ႈသုမ်း ၵုမ်းၸႂ်ႁႂ်ႈႁူႉၸၵ်းတူဝ်ၵဝ်ႇ တေႁဵတ်းသင်ႁႂ်ႈဝူၼ်ႉ ၶိုၼ်းၶူၼ်ႉတူၺ်းလွင်ႈလီ ထူပ်းပၼ်ႁႃလႄႈငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ တင်ႈပဝ်ႉမၢႆတၢင်းယိူင်းဢၢၼ်းမႂ်ႇသေ ၶတ်းၸႂ်သႂ်ႇႁႅင်း သိုပ်ႇတေႃႇသူႈၵႂႃႇထႅင်ႈတႃႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။